ၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တပ်ႉသိုၵ်းၸိုင်ႈတႆး SSPP/SSA တင်း တပ်ႉသိုၵ်းလူင်ပွင်ၸိုင်ႈ ၶဵင်ႈၶႅင်ၵၢၼ်သိုၵ်းၵၼ် ၵူၼ်းပၢႆႈၽေးၼႂ်းဝဵင်းၵေးသီး ၼမ်မႃးၵူႈမိုဝ်ႉၵူႈဝၼ်း တၢင်းၸွႆႈထႅမ်ယင်းပႆႇၵုမ်ႇထူၼ်ႈ ဝႃႈၼႆ။ တင်ႈတႄႇႁူဝ်လိူၼ်ၸူႇလၢႆႇၼႆႉမႃး ဢိင်ၼိူဝ်တပ်ႉသိုၵ်းလူင်ပွင်ၸိုင်ႈ ထႅမ်ႁႅင်းသိုၵ်း ၼမ်လူၼ်ႉပူၼ်ႉလိူဝ် ၶဝ်ႈၼႂ်းဢိူင်ႇဝၢၼ်ႈဝၢပ်ႈ ၸႄႈဝဵင်းၵေးသီး ဢမ်ႇထၢတ်ႇ ၵူၼ်းဝၢၼ်ႈဢမ်ႇႁတ်းယူႇၼႂ်းပိုၼ်ႉတီႈ။ ငဝ်းလၢႆးတႃႇတေပဵၼ်ပၢင်တိုၵ်းၼမ်ဝႆႉလႄႈ ဢွၼ်ၵၼ်ပႃႇယၢၼ်ႁိူၼ်းယေး သူၼ်ႁႆႈၼႃးသေ ငိူင်ႉဝႄႈၽေးသိုၵ်းသိူဝ် ၶဝ်ႈမူၵ်းထိူၼ်ႇ။ ယွၼ်ႉပိူဝ်ႈပႃႇတီႇၵၢၼ်မိူင်းလႄႈ ၸုမ်းၸွႆႈထႅမ်တူင်ႇဝူင်းၵူၼ်း ႁူၺ်းသူၼ်းၶျေႃးဝွၼ်းသေ ၵူၼ်းပၢႆႈၽေးဢွၼ်ၵၼ်မႃးၸူႉတုမ်ၵၼ်တီႈဝတ်ႉဝၢၼ်ႈဝၢပ်ႈ မီး 200 ပၢႆ၊ ၵူၼ်းထဝ်ႈၵူၼ်းၵႄႇမီးမွၵ်ႈ 100 ပၢႆ၊ လိူဝ်ၼၼ်ႉသမ်ႉပဵၼ်လုၵ်ႈဢွၼ်ႇလႄႈၵူၼ်းၼုမ်ႇ။ တႃႇၵူၼ်းပၢႆႈၽေးသိုၵ်းသိူဝ်ၼႆသေ ၼႂ်းဝူင်ႈပူၼ်ႉမႃးၼႆႉ ပႃႇတီႇသၢင်ႇသီႈ USDP၊ ပႃႇတီႇသိူဝ်ၽိူၵ်ႇ SNDP၊ ပႃႇတီႇႁူဝ်သိူဝ် SNLD ဢိၵ်ႇ ၵေႃလိလၢႆးလႄႈ ၾိင်ႈငႄႈတႆး ၸွႆႈထႅမ်ပၼ်ၶဝ်ႈသၢၼ် ၼမ်ႉမၼ်း ၽႃႈႁူမ်ႇ ၶူဝ်းၼွၼ်းလႄႈ ၶိူင်ႈၸႂ်ႉၶိူင်ႈသွႆ ၸဵမ်ၸိူဝ်းၼႆႉ။ ၽူႈၶဝ်ႈပႃႇတီႇၵၢၼ်မိူင်းၵေႃႉၼိုင်ႈ ၵေႃႉၵႂႃႇၸွႆႈထႅမ်ၵူၼ်းပၢႆႈၽေးၼၼ်ႉလၢတ်ႈဝႃႈ ပေႃးၵူၼ်းပၢႆႈၽေးယူႇတီႈလဵဝ်ၵၼ် ၽႂ်ၽႂ်မႃးၸွႆႈထႅမ်ၵေႃႈငၢႆႈ၊ ပေႃးဝႃႈၵႂႃႇမူၵ်းယူႇၼႂ်းထိူၼ်ႇၼႂ်းလွႆ ၸၢင်ႈထူပ်းၽေးတင်းၼမ် ဝႃႈၼႆ။ တွၼ်ႈတႃႇၸွႆႈထႅမ်ၵူၼ်းပၢႆႈၽေးသိုၵ်းသိူဝ်ၼႆႉၵေႃႈ ႁူမ်ႈသၢင်ႈၵူၼ်းၼုမ်ႇတႆး တႆးယုတ်ႉၼႅတ်ႉဝိူၵ်ႉလႄႈ ၸုမ်းၶၢဝ်ႇသႅၼ်ပၢႆးၵေႃႈ ႁွမ်ငိုၼ်းတႃႇၵမ်ႉၸွႆႈ။ ၾၢႆႇၼိုင်ႈ ၸုမ်းတူင်ႇဝူင်းၵူၼ်းၸိူဝ်းပၵ်းယူႇၼႂ်းဝဵင်းၵဵင်းမႆႇၵေႃႈ ႁွမ်ငိုၼ်းတႃႇၵမ်ႉၸွႆႈယူႇ ဝႃႈၼႆ။ တပ်ႉသိုၵ်းလူင်ပွင်ၸိုင်ႈ ၸီႉသင်ႇႁႂ်ႈတပ်ႉသိုၵ်းၸိုင်ႈတႆး SSPP/SSA ထွၼ်တပ်ႉတႃႈၽႃသွင်ႇ ၼႂ်းဢိူင်ႇဝၢၼ်ႈဝၢပ်ႈ ၸႄႈဝဵင်းၵေးသီး လၢႆပွၵ်ႈလၢႆၵမ်း။ တပ်ႉသိုၵ်းၸိုင်ႈတႆး ဢမ်ႇယွမ်းထွၼ်ပၼ်။ တပ်ႉသိုၵ်းလူင်ပွင်ၸိုင်ႈ ၸင်ႇထႅမ်ႁႅင်းသိုၵ်းၶိုၼ်ႈမႃးထႅင်ႈ။ ၾၢႆႇၼိုင်ႈ သိုၵ်းမၢၼ်ႈ ၶုတ်းလုၵ်းထႅၼ်ႈလုၵ်းပဵမ်ႇ ႁၢင်ႈႁႅၼ်းသိုၵ်း ပၵ်းၼႂ်းသူၼ်ႁႆႈၼႃးၵူၼ်းဝၢၼ်ႈ ၵႂႃႇမႃးယဵပ်ႇပႆတူၼ်ႈၶဝ်ႈၵၢပ်ႇ တူၼ်ႈထူဝ်ႇလိၼ်လူႉတၢႆ၊ ႁူဝ်ႉသူၼ်ႁႆႈၼႃးလႆႈလူႉၵွႆ၊ ဝူဝ်းၵႂၢႆးၶဝ်ႈသွၵ်ႈတဝ်ၼႂ်းသူၼ်ၼႂ်းၼႃး ၵိၼ်တူၼ်ႈမၢၵ်ႇဝၢၵ်ႈၶဝ်ႈၼမ်ႉ။ ၵူၼ်းဝၢၼ်ႈဢမ်ႇႁတ်းၵႂႃႇလုမ်းလႃးသူၼ် ၵူဝ်ထူပ်းၽေး ၸင်ႇလႆႈပႃႇယၢၼ်ႁိူၼ်းယေး ငိူင်ႉဝႄႈၽေးသိုၵ်းသိူဝ် ဝႃႈၼႆ။ ႁႂ်ႈႁဝ်းၶႃႈလႃႈၼေႃႈ ႁႂ်ႈႁဝ်းတၢင်းဢွၵ်ႇတၢင်းၸိူဝ်းၼႆႉတႄႉ မီးယဝ်ႉၶႃႈ။ ထုၵ်ႇလီၼေႃႈ လႆႈၵိုတ်းမွၵ်ႇဢွၼ်ႇ လီသွၼ်ႉၵိၼ် လီၵၢၼ်ၵၢၵ်ႇမၼ်းၼႆႉ မီးယဝ်ႉၶႃႈ။ ႁူဝ်ၵႆၼႆႉ လႆႈလႅပ်ႈၶိုၼ်းၵႂႃႇ လမ်းၵမ်းၵမ်းဝႆႉၶႃႈ။ ပေႃးၵႂႃႇလမ်းၵေႃႈ သမ်ႉပႃးမႃးလမ်းၶႃႈ။ ႁဝ်းတေတူၺ်းပၼ် ဝႃႈၼႆ တီႈႁဝ်းတူၺ်းၶႃႈၼႃႇ။ ႁဝ်းၵေႃႈ မီးမၼ်းၵေႃႈ လၵ်းၵွႆမႃးၼၼ်ႉၶႃႈ။ တိုဝ်ႉၽေႃႉ ယဵပ်ႇၽေႃႉ ယိမ်ႉ တိုၵ်ႉလႆႈယိမ်ႉမႃးဝႆႉၼႆၼၼ်ႉၶႃႈ။ ၶႃႈၼေႃႈ ၶႃႈလႃႈၼႆႉ ၶႃႈၵေႃႈ သွၵ်ႈဢဝ်ၶွင်သဵၼ်ႈတႆး ၽတ်ႉၶႅပ်းၶဝ်ႈငၢၼ်းၵေႃႈၼႆႉ ၶႃႈၵေႃႈ ဢဝ်တင်းမႅၵ်ႇတင်းတွၵ်ႇ ဢၢႆႈလမ်းမိူင်းလမ်းမိူင်း ၶဝ်ၵေႃႈ မုင်ႈတူၺ်းႁႃႉ ၶႃႈၵေႃႈ ၵူဝ် ဢၢႆႈတၢႆၵေႃႈယဝ်ႉ ၶႃႈၵေႃႈ ဝႃႈၼႆၼၼ်ႉ ၸိူင်ႉၼႆ ထူဝ်ႇလိၼ်ၶႃႈၼေႃႈ ထူဝ်ႇလိၼ်ၼႆႉ မိၼ်မႃးမွၵ်ႇဝၼ်းၵႂႃႇ ၵႂႃႇ တၢင်းယူႇၶႃႈ။ ၶဝ်ႈၵၢပ်ႇ ၶဝ်ႈၵၢပ်ႇၵေႃႈ ၶဝ်ႈၵၢပ်ႇၵေႃႈ ပေႃးႁၼ်ယၢၼ်ႁၼ်လၢႆးၶႃႈလႃႈၼႃႇ ဢၼ်ယၢၼ်ဢွၵ်ႇၼႆႉ မႃးလႅမ်ၵိၼ်ၵႂႃႇၼႆႉ။ သိုၵ်းမၢၼ်ႈ ဢၼ်မႃးထႅမ်ႁႅင်းသိုၵ်း ႁိမ်းႁွမ်းငဝ်ႈငုၼ်းဝၢၼ်ႈႁႆး တပ်ႉသိုၵ်းၸိုင်ႈတႆး SSPP/SSA ၸဵမ်လႂ် မီးယူႇ ႁႅင်းသိုၵ်း 1000 ပၢႆ၊ ႁႅင်းသိုၵ်းဢၼ်မႃးထႅမ်ထႅင်ႈၵမ်းၼႆႉသမ်ႉ မီးမွၵ်ႈ 800 ပၢႆ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ၶႃႈဢေႃႈ။